ပီႈသၢင်ႇ တေၵႂႃႇလႂ်ၼၼ်ႉ။ ၵႂႃႇႁႃမေႃဢိူဝ်ႈ။ ၵႂႃႇႁႃမေႃႁဵတ်းသင်၊ ၶဝ်ပဵၼ်သင်လႃႇႁမ်ႉ။ ဢူၺ်းၵေႃႉ ႁူဝ်မႄႈတိၼ်မၼ်းၸဵပ်းဢႃႈ။ ဢမ်ႇလူဝ်ႇၵႂႃႇ ပေႃးၵႆႉတိၼ်ၸဵပ်းၼႆႉ။ ၼႆႉ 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 ႁဝ်းမီးယႃႈၼႆႉ ႁဝ်းၼႄသူၼႃႈ။ တီႈလႂ်။ လဵဝ်တူၺ်းလူးဢႃႈ ၵႃႈလႂ်။ တီႈၼႆႈ ၼႆႈပဵၼ်ယႃႈသႅၼ်ယႃႈၼႆႉ ၽႃႈၽၢင်ႉမႃး မႃး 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 မႃးတူၺ်းမႃး။ ဢေႃႈ ဢၼ်ၼႆႉႁႃႉ။ ၸိုဝ်ႈသင်ၼႆႉ။ ၽႃႈၽၢင်ႉ ၽႃႈၽၢင်ႉ။ ဢေႃႈ ၽႃႈၽၢင်ႉၼႆႉဢႃႈ ၵတ်ႉမီးသင်လၢႆလၢႆၼႆႉ။ ၼႆႉ ပေႃးဝႃႈ သင်သင် မၢတ်ႇတိၼ် ၽႃႉမၢတ်ႇ မိတ်ႈမၢတ်ႇ မၢၵ်ႇႁိၼ်မၢတ်ႇ ၸိူဝ်းၼႆႉ ထုပ်ႉဢၼ်ၼႆႉ သႂ်ႇဝႆႉ ဢမ်ႇတၢပ်ႈလူဝ်ႇႁႃယႃႈ ၵတ်ႉၶႅၼ်ႇဝႃႈ ၵတ်ႉၶႅၼ်ႇၼၼ်ႉၼႃႇ။ ဢေႃႈ ၸိူင်ႉၼၼ်ၼေႃႈ။ ပေႃးၼၼ်ၼႆၵေႃႈ ႁဝ်းတေယၵ်ႉၼႆႉၵႂႃႇ ပၼ်ၵႅဝ်ႈ ပေႃးၼၼ် ႁူဝ်မႄႈတိၼ်မၼ်းၸဵပ်းဝႃႈ မၼ်းၶွင်ႈသမ်ႇမၢၵ်ႇႁိၼ်ၼေႃႈ။ ၽႃႈၽၢင်ႉၼႆႉ ဝႃႈပွင်ႇသင်ၶႃႈ ၽႃႈၽၢင်ႉၼႆႉ။ ၽႃႈၽၢင်ႉဢၼ်ဝႃႈၼႆႉ ပဵၼ်ၵႂၢမ်းမိူဝ်ႈၵွၼ်ႇဢေႃႈ။ ၽႃႈၼႆႉ ပိူၼ်ႈႁွင်ႉဝႃႈ မွၵ်ႇ မွၵ်ႇၽႃႈ။ ၽၢင်ႉဢၼ်ဝႃႈၼႆႉ ပေႃးမၼ်းမွၵ်ႇမႃးၸိူင်ႉၼႆ ၽၢင်ႉၽၢင်ႉယွႆႈယွႆႈ တူၵ်းၵႂႃႇ တူၵ်းၵႂႃႇၸိူင်ႉၼႆ ပဵၼ်ယႃႈသႅၼ်ယႃႈၼႃႇ ၸွင်ႇတွင်းၼႃႇ တွင်းဝႆႉလီလီၼႃႇ။ ဢေႃႈၶႃႈ။